ၼင်လိၼ်မိူင်းဢၼ်လႄႈ ႁဝ်းၶႃႈတေႁဵတ်းႁိူၼ်းႁဵတ်းၵျွင်း ႁဵတ်းၵိၼ်ႁဵတ်းယမ်ႉ ၼိူဝ်မၼ်းၼၼ်ႉ ဢၵျူဝ်းဢပျၢတ်ႈမၼ်း တေမီးယူႇတင်းမူတ်း ႁႃႈပိူင်။ ယွၼ်ႉပိူဝ်ႈၼၼ်လႄႈ ပေႃးၽႂ်တေလိူၵ်ႈတီႈလိၼ်ႁဵတ်းႁိူၼ်းၼႆ မႃးထွမ်ႇတူၺ်းတီႈၼႆႈၶႃႈ ဝႃႈႁဝ်းထုၵ်ႇလီလိူၵ်ႈလိၼ်ၸိူင်ႉႁိုဝ်လႄႈ ယူႇၵႂႃႇယဝ်ႉ သမ်ႉပေႃးတေလႆႈၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ်။ ၼိုင်ႈ လိၼ်ပုင်ႇၼႃး ၽၢင်ႁၢင်ႈမၼ်းတေပဵၼ်လိၼ်ၶၢဝ် ဢၵျူဝ်းမၼ်းပၼ် ၸီးပႃးၶျၢမ်းသႃႇ။ ၽၢင်ႁၢင်ႈလိၼ်ၶၢဝ်ၼႆႉ ထုၵ်ႇလီႁဵတ်းႁိူၼ်းႁဵတ်းၵျွင်းယူႇ ႁဵတ်းပဵၼ်သလွပ်ႈသလႃး တီႈၵူၼ်းယုမ်ႇယမ်ၵိူဝ်းလီလႄႈ ပိုင်ႈဢိင်ယူႇသဝ်းၵႂႃႇ ပဵၼ်လိၼ်ဢၼ်လႄႈ လီတႄႉတႄႉၼႆၶႃႈ။ သွင် လိၼ်ႁေႃၶမ်း လိၼ်ႁေႃၶမ်းၼႆႉ ၽၢင်ႁၢင်ႈတေပဵၼ်သီလႅင်။ လိၼ်သီလႅင်ၼႆႉ ပေႃးဝႃႈႁဝ်းႁဵတ်းႁိူၼ်းယူႇသဝ်းၼိူဝ်မၼ်းၼႆ ၵၢမ်ႇၽုင်းမုၼ်ၵေႃႈတၵ်းၶိုၼ်ႈ ယဝ်ႉၵေႃႈ ၶုၼ်ၶဝ်တၵ်းမႃးတၵ်းၸွႆႈ ယူႇၵႂႃႇႁိုင်ႁိုင်။ ပေႃးဝႃႈၸဝ်ႈၵဝ်ႇဢမ်ႇၵူဝ်ၵၢၼ်လဵပ်ႈႁဵၼ်း ၵၢၼ်ၽိူမ်ႉထႅမ်ပၢႆးပိင်ႇၺႃႇ ပေႃးၼႆၸိုင် မိူဝ်းၼႃႈမႃး ၸၢင်ႈပဵၼ်ၶုၼ်ၼႆၶႃႈ။ သၢမ် လိၼ်ဢမဵဝ်းၶႃႈ ႁၢင်ႈၽၢင်မၼ်းတေပဵၼ်လိၼ်လမ်ၼႆၶႃႈ။ လိၼ်ဢၼ်ၼႆႉ ၸၢင်ႈထူပ်းၽေး ဢမ်ႇလီႁဵတ်းႁိူၼ်းႁဵတ်းယေးယူႇၼိူဝ်မၼ်း ဢမ်ႇလီႁဵတ်းၵၢၼ်ႁဵတ်းၵျွင်းယူႇၼိူဝ်မၼ်းၼႆၶႃႈ။ လိၼ်ၸိူင်ႉၼႆသမ်ႉ ထုၵ်ႇလီႁဵတ်းႁႆႈ ႁဵတ်းၼႃး ႁဵတ်းသူၼ်ဢူးယဵၼ်ႇ ႁဵတ်းၸႂ်ႉၵႂႃႇၸိူဝ်းၼႆႉ တေလီတႄႉတႄႉ တွၼ်ႈတႃႇလိၼ်ဢမဵဝ်းၶႃႈၼႆၶႃႈ။ သီႇ လိၼ်ၵေႇသပမ်ႇ လိၼ်ဢၼ်ၼႆႉသမ်ႉ ၽၢင်ႁၢင်ႈမၼ်းတေပဵၼ်လိၼ်မူၼ်ႇ ဢၵျူဝ်းမၼ်းသမ်ႉ ပေႃးဝႃႈႁဵတ်းႁိူၼ်းႁဵတ်းယေးယူႇ ပေႃးၼႆၸိုင် ၸၢင်ႈလႆႈၵတ်းယဵၼ်ၶျၢမ်းသႃႇ။ လိၼ်ၸိူင်ႉၼႆၼႆႉ ၵိုင်ႇလီတႄႇဝၢၼ်ႈတႄႇမိူင်းမႂ်ႇၵေႃႈ ယိင်ႈၶႅၼ်းလီၼႆၶႃႈ။ ဢၼ်ၼႆႉတေပဵၼ်လိၼ်ၵေႇသပမ်ႇ ၽၢင်ႁၢင်ႈမၼ်းတေပဵၼ်လိၼ်မူၼ်ႇ ၸိူင်ႉၼႆၶႃႈၼေႃႈ။ ၵမ်းၼႆႉသမ်ႉၼႆ ၶဝ်ႁွင်ႉဝႃႈ လိၼ်ပၵတိ။ လိၼ်ထီႉႁႃႈၼႆႉ ၽၢင်ႁၢင်ႈမၼ်းတေပဵၼ်လိၼ်လိူင်ၶႃႈ။ လိၼ်လိူင်ၼႆႉ ဢၵျူဝ်းမၼ်း ၸၢင်ႈပၼ်တၢင်းၵတ်းယဵၼ်ၶျၢမ်းသႃႇ။ ၵူၺ်းၼႃႇ လိၼ်ဢၼ်ၼႆႉသမ်ႉၼႆ ဢမ်ႇထုၵ်ႇလီႁဵတ်းႁိူၼ်းႁဵတ်းယေးယူႇၼိူဝ်မၼ်း၊ ထုၵ်ႇလီႁဵတ်းပဵၼ် ႁဵတ်းၵၢၼ်ႁဵတ်းၵျွင်း ၵိုင်ႇလီႁဵတ်းပဵၼ်သလွပ်ႈသလႃး တီႈဢၼ်လႄႈ ၵူၼ်းယုမ်ႇယမ်ၵိူဝ်းလီ။ ၵမ်းၼႆႉ တွၼ်ႈတႃႇၵူၼ်းၸိူဝ်းၶႂ်ႈႁူႉလႄႈပႆႇႁူႉၼၼ်ႉ လႆႈႁူႉလႆႈယိၼ်းၵႂႃႇယဝ်ႉၶႃႈၼေႃႈ။ ဢၵျူဝ်းလိၼ်ႁႃႈပိူင် ပေႃးဝႃႈႁဝ်းၶႃႈတေၵႂႃႇလိူၵ်ႈသိုဝ်ႉ ႁဵတ်းႁိူၼ်းႁဵတ်းယေး သိုဝ်ႉႁဵတ်းတီႈလိၼ် တီႈၼႃး တီႈပုၵ်ႇသွမ်ႈဝႃႈၼႆၸိူင်ႉၼႆၶႃႈ။ ႁဝ်းၶႃႈတူၺ်းတီႈႁၢင်ႈၽၢင်လိၼ်မၼ်းၼၼ်ႉသေ သိုဝ်ႉၵႂႃႇ ယူႇသဝ်းၵႂႃႇၶႃႈၼေႃႈ။ ႁဵတ်းသၢင်ႈၵႂႃႇၸွမ်းၼင်ႇတၢင်းလူဝ်ႇၶွင်ႁဝ်းၼႆၶႃႈ။ ဢၼ်ၼႆႉၼႃႇ ၶႃႈႁဝ်းလႆႈႁၼ်မၼ်းတႅမ်ႈဝႆႉတီႈၼႂ်းပပ်ႉၵႅမ်လေႃးၵီႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၼႆႉမၼ်းပဵၼ်လွင်ႈယုမ်ႇယမ်ၶွင်ၵူၼ်းထဝ်ႈၶွင်ႁဝ်းၶႃႈ မိူဝ်ႈၵဝ်ႇမိူဝ်ႈၵွၼ်ႇၼႆၶႃႈ။ ၽႂ်ယုမ်ႇယမ်ၵေႃႈဢဝ်ယိပ်းတိုဝ်း ၽႂ်ဢမ်ႇယုမ်ႇယမ်ၼႆၵေႃႈ ႁႂ်ႈလႆႈႁူႉလႆႈယိၼ်းၵႂႃႇၼႆၶႃႈၼေႃႈ။ ပေႃးဝႃႈၼႂ်းလိၵ်ႈၼႂ်းၵျၢမ်း ၼႂ်းလိၵ်ႈၼႂ်းလၢႆးၼႆၶႃႈ မၼ်းမီးတၢင်းႁူႉတင်းၼမ်တင်းလၢႆ တီႈဢၼ်ႁဝ်းၶႃႈပႆႇယၢမ်ႈႁူႉပႆႇယၢမ်ႈယိၼ်းၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်လႆႈၸႂ်လဵပ်ႈႁဵၼ်း ဢမ်ႇလႆႈၸႂ်လူဢၢၼ်ႇ မႃးတူၺ်းတီႈၼႂ်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉ ၶွင်ၶႃႈႁဝ်း သွၼ်လူၼႆၶႃႈ။ တေတၢင်ႇလၢတ်ႈၼႄပၼ် ၸွမ်းၼင်ႇလႆႈလဵပ်ႈႁဵၼ်းလႄႈ လႆႈလူလႆႈဢၢၼ်ႇလႆႈထတ်းတူၺ်း မိူၼ်ၼင်ႇပပ်ႉလိၵ်ႈတီႈၶႃႈဢဝ်မႃးဝႆႉယူႇတင်းၼမ်ၼႆႉၼေႃႈ။ ဢၼ်ၼႆႉၶႃႈ တၢင်းႁူႉၸိူဝ်းၼႆႉၼႆ ႁဝ်းႁႃလဵပ်ႈႁဵၼ်းဢဝ်ငၢႆႈငၢႆႈၶႃႈၼေႃႈ။ ၵၢပ်ႈယၢမ်းမိူဝ်ႈလဵဝ်ၼႆႉၶႃႈ။